မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ယၢမ်းလဵဝ် ၵူၼ်းၽၢႆႇၽေး 400 ပၢႆ ဢၼ်မီးၼႂ်းဝဵင်းမူႇၸေႊၼႆႉ ၾၢႆႇၸွႆႈထႅမ်ၶဝ် ၶတ်းၸႂ်ႁႃၶဝ်ႈၼမ်ႉတၢင်းၵိၼ် ႁၢင်ႈႁႅၼ်းပၼ်တီႈယူႇတၢၼ်းသဝ်းၸိူဝ်းၼႆႉဝႆႉ။ ၵူၺ်းၵႃႈ ဢၼ်လႆႈမႆႈၸႂ်ဢၼ်ၼိုင်ႈၵေႃႈ သင်တေလႆႈပၢႆႈယူႇႁဵတ်းၼႆၵႂႃႇၶၢဝ်းႁိုင်ၼႆၸိုင် တေထူပ်းလွင်ႈယၢပ်ႇၽိုတ်ႇတင်းၼမ်ၼႆၶႃႈ။ ဢေႃႈ လွင်ႈယၢပ်ႇၽိုတ်ႇတီႈႁဝ်းတႄႉ ယွၼ်ႉပိူဝ်ႈဝႃႈ ၵူၼ်းပၢႆႈၽေးမၼ်းမီးမွၵ်ႈ 100 ပၢႆၼႆႉ လွင်ႈယၢပ်ႇၽိုတ်ႇႁႅင်းႁႅင်းတႄႉ မၼ်းၵႂႃႇၼႆႉ။ သင်ၸိူဝ်ႉဝႃႈ ပၢင်တိုၵ်းသိုပ်ႇလၢမ်း ၼႂ်းမူႇၸေႊမႃးၼႆတႄႉ မၼ်းသမ်ႉတေမီးလွင်ႈယၢပ်ႇၽိုတ်ႇဢိတ်းၼိုင်ႈဢႃႈ။ မၼ်းသမ်ႉပဵၼ်လႅၼ်လိၼ်မိူင်းဝႆႉၼႆ တွၼ်ႈတႃႇတေၶၢမ်ႈၵႂႃႇၸူးတၢင်းမိူင်းၶႄႇပုၼ်ႉၼႆၵေႃႈ မၼ်းသမ်ႉလူဝ်ႇမီး ပၢတ်ႉသ်ပွတ်ႉၼႃႇၼေႃႈ။ တေယူႇတီႈၼႆႈတႄႉယႃႇႁႄႉၼႆၵေႃႈ သမ်ႉၵူဝ်ၽေး ၽေးၵွင်ႈၽေးၵၢင်ႇၸိူဝ်းၼႆႉၵေႃႈ မၼ်းသမ်ႉတေမေႃမီး တေပၢႆႈၵႂႃႇတီႈလႂ်ၵေႃႈ မၼ်းသမ်ႉမီးတီႈပၢႆႈၼႆ။ ၵူၼ်းမိူင်းလႆႈပၢႆႈမႃးသွၼ်ႈဝႆႉၼႂ်းဝဵင်းမူႇၸေႊၼႆႉ ၸဵမ်ၸွမ်းႁိူၼ်းပီႈၼွင်ႉပႃး ၸဵမ်ၸွမ်းဝတ်ႉဝႃးၽႃသိူဝ်ၸိူဝ်းၼႆႉ ၵမ်ႈၼမ်ပဵၼ်လုၵ်ႈဢွၼ်ႇလႄႈၵူၼ်းထဝ်ႈၼႆၶႃႈ။ တီႈမူႇၸေႊႁဝ်းတႄႉ ဢၼ်ပၢႆႈၽေးမႃးၼႆႉ ပဵၼ်ၵူၼ်းၼမ်ႉၶမ်းၵၼ်ၼမ် တင်းမူတ်း တေႃႇထိုင်ဝၼ်းထီႉ 7 တေႃႇထိုင်မိူဝ်ႈၼႆႉတႄႉ ၶဝ်မၢင်ၸိူဝ်းၵေႃႈမိူဝ်း မၢင်ၸိူဝ်းၵေႃႈမႃး။ ယၢမ်းမိူဝ်ႈၼႆႉတႄႉ ၵူၼ်းပၢႆႈၽေးတင်းမူတ်းတႄႉ မီးမွၵ်ႈ 120။ မၼ်းပဵၼ်ၼၢင်းယိင်းၼႆႉ လုၵ်ႈဢွၼ်ႇၼႆႉ တင်းၵူၼ်းထဝ်ႈၵၼ်ၼမ် မႃး ဢၼ်ၶဝ်ပၢႆႈမႃးတႄႉ တီႈၵၼ်ၼမ်တႄႉ မၼ်းမီးတီႈၵျွင်းၵၢင်ဝဵင်းၼႆႉ တီႈဢၼ်ႁဝ်းႁဵတ်းတီႈၵႅမ်ႈၼႆႉၼႃႇ ၵေႃႈၶူင်ႁပ်ႉၵူၼ်းပၢႆႈၽေးသိုၵ်းၼႆႉ မီးတီႈၼႆႈ ႁဝ်းမႃးမီးတီႈႁိူၼ်းပီႈၼွင်ႉဝႆႉ ပိူဝ်ႈတေႁူမ်ႈၵၼ်ဝႃႈ တင်းမူတ်းတႄႉ တေမီးမွၵ်ႈ 300-400 ယဝ်ႉၼႃႇ။ ၽွင်းပၢင်တိုၵ်း 1027 ပွႆႇယဝ်ႉတူဝ်ႈၼႆႉ တီႈၼမ်ႉၶမ်း သိုၵ်းတင်းသွင်ၾၢႆႇ ၸႂ်ႉၵွင်ႈလူင်ပိုတ်းယိုဝ်းၵၼ်ႁၢဝ်ႈႁႅင်း။ လိူဝ်ၼၼ်ႉ ပိုတ်းယိုဝ်းၵၼ်ၼႂ်းၵၢင်ဝဵင်းၼမ်ႉၶမ်းလႄႈ ဝတ်ႉဝႃးၽႃသိူဝ် ႁိူၼ်းၵူၼ်းဝၢၼ်ႈၸိူဝ်းၼႆႉၵေႃႈ လူႉၵွႆ ၵူၼ်းမိူင်းၵေႃႈ ဢွၼ်ၵၼ်ပၢႆႈၶဝ်ႈၸူးဝဵင်းမူႇၸေႊ ၼပ်ႉႁူဝ်ႁဵင်ၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈလႆႈ ယိၼ်းၸူမ်းၶွပ်ႈၸႂ်ၼမ်ယူႇၶႃႈဢေႃႈ။ ယွၼ်းသူးပီႈၼွင်ႉႁဝ်းၶဝ် ႁႂ်ႈယူႇလီၵတ်းယဵၼ် လွတ်ႈယၢၼ်ၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။